ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ ဢၼ်ၼႆႉပဵၼ်လွၵ်းလၢႆးတီႈဝႅၼ်ၶၢမ်ႈ ၽိုၵ်းဢၢၼ်ႇဢဝ်ၼႃႇ ၽိုၵ်းဢၢၼ်ႇဢဝ်ၼႃႇ ၼွင်ႉၼႃႇ ၼႆႉၼႃႇ။ ၵေႃႉလႂ်တီႈမႃးႁဵၼ်းမႂ်ႇ ပႆႇႁူႉလွင်ႈႁူႉႁၢင်ၵေႃႈ ငဝ်းပဵၼ်ၸိူင်ႉၵေႃႈ ၵႂႃႇတူၺ်းၼႂ်းယူႇထုပ်ႉၼႃႇ ၼွင်ႉၼႃႇ ၵႂႃႇတူၺ်းၼႂ်းယူႇထုပ်ႉၼႃႇ။ ဢမ်ႇၼၼ်ၵေႃႈ သိုဝ်ႉပပ်ႉႁဵၼ်းၵႂႃႇၼႃႇ။ ပေႃးပဵၼ်တူဝ်သဵင်တႅမ်ႇ ပေႃးပဵၼ်တူဝ်သဵင်တႅမ်ႇၼႃႇ ဢွၵ်ႇသဵင်ၸမ်ႈၼႃႈ။ ပေႃးပဵၼ်တူဝ်သဵင်သုင် မီးတူဝ်သဵင်ယၵ်းၸမ်ႈ ၸမ်ႈၼႃႈၼေႃႈ ႁဝ်းႁွင်ႉတူဝ်သဵင်သုင်ၶႃႈ တူဝ်သဵင်ပဝ်ႇၼေႃႈ။ ပေႃးပဵၼ်တူဝ်သဵင်ၵၢင် တေဢွၵ်ႇသဵင်ယၵ်းၸမ်ႈ လိၵ်ႈတႆးႁဝ်းၼႃႇ ၼွင်ႉၼႃႇ။ ၼွင်ႉၼွင်ႉၶဝ်ၵေႃႈ ႁဵၼ်းၵႃႈလႂ် တၢင်ႇတီႈမႃးၵေႃႈယဝ်ႉၶႃႈ ဢၼ်တီႈတႆးႁဝ်းသွၼ်တင်းမူတ်း လိုမ်းပႅတ်ႈသဵင်ႈသဵင်ႈ ရိူမ်ႈတူၼ်ႈတႄႇတင်ႈငဝ်ႈၵၼ်ၼႆႉ မၼ်းတေတွင်းငၢႆႈ ႁႂ်ႈၼွင်ႉၶဝ်မေႃဝႆး။ မႃးဢၢၼ်ႇၵၼ်ၶႃႈ။ ဢၼ်ၼႆႉၼႃႇ ၼွင်ႉၼႃႇ ပဵၼ်မႆႉၵေႃ ဢၼ်ၼႆႉ ၶုတ်းတေဢွၵ်ႇသဵင်ဝႃႈ เพราะ ၼႆႉၼႃႇ เพราะ เพราะ ၸမ်ႈၼႃႈၶိုၼ်ႈ ၸမ်ႈတႂ်ႈ ပေႃးၶႂ်ႈမႅၼ်ႈ เพราะ บุรีรัมย์ วันนี้ วันนี้ นอกจาก จะเป็น จังหวัด ที่เติบโตเร็ว แบบก้าวกระโดดแล้ว ยังเป็น จังหวัด ที่มีสิ่งที่น่าสนใจและดึงดูดให้ผู้คนหลั่งไหลมา เพราะ မၢႆထိုင်ဝႃႈ ၵွပ်ႈပိူဝ်ႈ บุรีรัมย์ ပဵၼ်ၸိုဝ်ႈမိူင်း วันนี้ ပွင်ႇဝႃႈ မိူဝ်ႈၼႆႉ นอกจาก လိူဝ်သေ จะเป็น ၵေႃႈတေပဵၼ် လိူဝ်သေမၼ်းပဵၼ်ၸိူင်ႉၼၼ်ၸိူင်ႉၼႆ မိူင်းပူႇရီႇရမ်ႇၼႆႉ ၵွပ်ႈပိူဝ်ႈဝႃႈ မိူင်းပူႇရီႇရမ်ႇ မိူဝ်ႈလဵဝ်ၼႆႉ လိူဝ်သေမၼ်းပဵၼ်ၼႆ ပဵၼ်ၼႆယဝ်ႉၼေႃႈ။ လိူဝ်သေ นอกจากจะเป็น จังหวัดที่เติบโตเร็ว မိူဝ်ႈလဵဝ်ၼႆႉ မိူင်းပူႇရီႇရမ်ႇၼႆႉ လိူဝ်သေမၼ်းပဵၼ်မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်ဝႆးယဝ်ႉ เติบโตเร็วแบบก้าวกระโดดแล้ว ၼေႃႈ แบบก้าวกระโดด แบบก้าวกระโดด မၢႆထိုင်ဝႃႈ မၼ်းၶိုၼ်ႈ မၼ်းဝႆးၼႃႇၶႃႈ။ แบบก้าวกระโดด မၼ်းၸင်ႇဝႅၼ်ၶၢမ်ႈၶႃႈၼေႃႈ။ ก้าวกระโดด ၵေႃႈဝႅၼ်ၶၢမ်ႈၶႃႈ။ ที่เติบโตเร็ว မၢႆထိုင်ဝႃႈ မၼ်းၶိုၼ်ႈယႂ်ႇမႂ်ႇသုင်ဝႆးၼႃႇ မိူၼ်ၸိူင်ႉ မိူၼ်ဝႅၼ်ၶၢမ်ႈလွၵ်းလၢႆးဝႆးၼၼ်ႉၶႃႈၼေႃႈ။ ยังเป็นจังหวัดที่มีสิ่งที่น่าสนใจ လႄႈ မၼ်းပဵၼ်မိူင်းတီႈဢၼ်မီးလွင်ႈမဵဝ်းမဵဝ်း တီႈၸုင်ၸႂ်ၵူၼ်းၼၼ်ႉၼႃႇၶႃႈၼေႃႈ၊ တီႈႁဵတ်းႁႂ်ႈၵူၼ်းၶႂ်ႈၵႂႃႇလႄႇၼၼ်ႉၶႃႈၼႃႇၼေႃႈ။ လႄႈ ดึงดูด ดึงดูด ၵေႃႈ ၸုင်ၸႂ်ၼၼ်ႉၼႃႇၶႃႈ၊ ၸုင်ၸႂ် ၸုင်ၸႂ် ให้ผู้คน ႁႂ်ႈၵူၼ်း หลั่งไหลมา ႁႂ်ႈၵူၼ်း หลั่งไหล ၶဝ်ႈမႃးလႄႇၼႆၼၼ်ႉၶႃႈၼႃႇၼေႃႈ။ မိူင်းပူႇရီႇရမ်ႇၼႆႉ လိူဝ်သေမၼ်းပဵၼ်မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်ဝႆး ပဵၼ်သဵင်ႈသဵင်ႈယဝ်ႉ သမ်ႉပဵၼ်မိူင်းတီႈဢၼ်မီး ပေႃးႁဝ်းၼႆႉ ပဵၼ်မိူင်း သမ်ႉပဵၼ်မိူင်းတီႈဢၼ်မီးလွင်ႈႁၢင်ႈလီႁၢင်ႈလဝ်း မဵဝ်းမဵဝ်း တီႈမၼ်းလီႁၵ်ႉၼႃႇ လီတူၺ်း လီၶႅမ်ႉၼႃႇ လႄႈ ဢၼ်တီႈမၼ်းၸၼ်ၸႂ်ၵူၼ်းၶဝ်ႈမႃး ၶႂ်ႈမႃးလႄႇမႃးတူၺ်းၼၼ်ႉၼႆႉၼႃႇၼေႃႈ။ လိူဝ်သေမၼ်းပဵၼ်မိူင်းတီႈၶိုၼ်ႈယႂ်ႇမႂ်ႇသုင်ဝႆးယဝ်ႉ သမ်ႉပဵၼ်မိူင်းတီႈႁၢင်ႈလီႁၢင်ႈလဝ်းလႄႈ ၸုင်ၸၼ်ၸႂ်ၵူၼ်းတီႈၶႂ်ႈမႃးလႄႇတႃႇသေႇၼႆႉ ဝႃႈၸိူင်ႉၼႆဝႆႉၼႆၼေႃႈ။ ၼွင်ႉၼွင်ႉၶဝ်တႅမ်ႈၼႃႇ တႅမ်ႈယဝ်ႉၵေႃႈ တႅမ်ႈၸွမ်း တႅမ်ႈၸွမ်း။ ၵေႃႉလႂ်ပွၵ်ႈဝႃႈ ဢႃႈ မေႃဢၢၼ်ႇၵေႃႈ ဢမ်ႇမေႃတႅမ်ႈၼႆ ပေႃးၶီႈၶၢၼ်ႉတႅမ်ႈၵေႃႈ ဢမ်ႇလူဝ်ႇမေႃတႅမ်ႈဢဝ်ဝႃႈ။ ပေႃးႁၼ်ၵႃႈၼႆႉၼႃႇ တႅမ်ႈႁႂ်ႈမၼ်းလႆႈမွၵ်ႈသီႇႁႃႈဝၢင်းၼႃႇ ၼွင်ႉၼႃႇ။ ႁႂ်ႈႁဵတ်းၸိူင်ႉၼၼ်ၼႃႇ တႅမ်ႈမွၵ်ႈသီႇႁႃႈဝၢင်းၼႃႇ တႅမ်ႈယဝ်ႉတႅမ်ႈထႅင်ႈ တႅမ်ႈမိူၼ်ၵၼ်ၼႆႉၶႃႈ။ ပေႃးဢမ်ႇႁဵတ်းၸိူင်ႉၼၼ် ပေႃးၼွင်ႉၶဝ်ဢမ်ႇတႅမ်ႈၵေႃႈ တိုၼ်းဢမ်ႇမေႃတႅမ်ႈဢဝ်ၶႃႈ။ ပေႃးဢမ်ႇႁဵတ်းၸွမ်း ဢၼ်တီႈၶူးလၢတ်ႈၵၼ်ၼႆႉၼႃႇ။ ဢေႃႈၶႃႈ ၵေႃႉလႂ်တေမႃးႁၼ်မႂ်ႇ ငဝ်းပဵၼ်ၸိူင်ႉႁိုဝ်ၼႆ သိုဝ်ႉပပ်ႉႁဵၼ်းၵႂႃႇၼႃႇၼွင်ႉၼႃႇ။ ၼၼ်ႉၵေႃႈ ၵႂႃႇႁဵၼ်းၼႂ်းယူႇထုပ်ႉၶႃႈ။ တေဢဝ်ငဝ်းၶိုၼ်ႈမႃးၼႃႇၼွင်ႉၼႃႇ။ ၼႂ်းယူႇထုပ်ႉ ဢမ်ႇလႆႈသဵင်ႈငိုၼ်းၼႆ မူၺ်ႉပဵၼ်ၼႃႇ။ ပေႃးဝႃႈ ၶၢၼ်ႉၵႂႃႇၽိုၼ်ႉသွၵ်ႈတူၺ်းၼႆၵေႃႈ ဢဝ်ပပ်ႉႁဵၼ်းၶႃႈၼေႃႈ။ ပပ်ႉႁဵၼ်းၵေႃႈမီး ၸၼ်ႉငဝ်ႈ ၸၼ်ႉ 1 ၸၼ်ႉ 2 ၸၼ်ႉ 3 ၼႆၵေႃႈ မၼ်းၵေႃႈဢဝ်တွႆႇပႃးၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ။